ၸိူင်းပွတ်းဢွၼ်ႇ ၶွင်ႉယူႇထုပ်ႉ ယိင်းဢွမ်ၶမ်း တွၼ်ႈ တွၼ်ႈဢီႈသင်ၵေႃႈ ဢမ်ႇႁူႉၵေႃႈ ၸိူင်ႉၼႆ သူၶႂ်ႈႁွင်ႉဝႃႈ ဢိူဝ်ႈ ၵေႃႈႁွင်ႉလႃႈ။ ပီႈၼုမ်ႇ ၶႅၵ်ႇမႃး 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 ၶႅၵ်ႇမႃး။ ဢၼ်လႂ်ၵေႃႈ မႄႈဝႃႈ ဢိူဝ်ႈ ပီႈၼုမ်ႇမႄႈ ယူႇထုပ်ႉၶႃႈ 2-3 ဝၼ်းၼႆႉဢႃႈ ၶႃႈဢမ်ႇမီးႁၢင်ႈတၢင်ႇဢႃႈ ၶႃႈဢမ်ႇဝူၼ်ႉၼႆ ၸိူင်ႉဢၢပ်ႈၵေႃႈ ပီႈၼုမ်ႇမႃးဝူၼ်ႉမၼ်းၶႃႈ ၸိူင်ႉလူး။ ဢိူဝ်ႈ ႁဵတ်းဢၼ်ၵေႃႈ တၢင်ႇလိၵ်ႈလိၵ်ႈလူး။ ၶႃႈၵေႃႈ မူၺ်းယင်းဢႃႈ။ ယၢပ်ႇသင်ဢႃႈ တၢင်ႇယူႇထုပ်ႉဢႃႈ မႃးၵႄႈၶႄၵေႃႈ ဝူၼ်ႉမၼ်းၸိူင်ႉမႃး။ ဢေႃႈ။ ဢေႈ ဝူၼ်ႉၸိူင်ႉ ဢေႈ ၸိူင်ႉၼႆ မၼ်းလူဝ်ႇႁဵတ်းၸိူင်ႉတၢင်းၵိၼ်ၼႆႉၼႃႇ ၵွပ်ႈပိူဝ်ႈ ၵူၼ်းၵိၼ်ၼႆႉ မၼ်းမီးၵူၼ်းတူၺ်းၼမ်ၸႃႉၼႆႉ။ ႁဵတ်းၼႆၼႆႉ ၼႂ်းၸိူင်းၼၼ်ႉ ၼႂ်းၸိူင်းၼၼ်ႉ ပိူင်တႅၵ်ႈမၼ်း မိူၼ်ၸိူင်ႉဝႃႈ ၵဝ်တိုၵ်ႉၼွၼ်းယူႇႁႅဝ်ႉၼေႃႈ မၼ်းမႃးႁွင်ႉၵဝ်ႁေ ၵမ်းၼႆႉ ၵဝ်သမ်ႉတွင်ႉမႆႈၶဝ်ႈၼႆၼၼ်ႉၼႃႇ။ ၵဝ်တွင်ႉမႆႈၶဝ်ႈၼႆၵေႃႈ မၼ်းၵေႃႈ ဝၼ်းၼၼ်ႉ ၶႃႈလႆႈၵႂႃႇသိုဝ်ႉၶဝ်ႈသွႆးၶူဝ်ႈ မႃးလဵင်ႉပီႈၼုမ်ႇၼႃႉၼႆၼၼ်ႉၼႃႇ။ ၵမ်းၼၼ်ႉ မၼ်းၵေႃႈ သိုဝ်ႉၶဝ်ႈသွႆးၶူဝ်ႈ မႃးလဵင်ႉၵဝ်။ ပႆႇသိုဝ်ႉတႄႉ။ သိုဝ်ႉတႄႉၵူၺ်း ဢိူဝ်ႈ သိုဝ်ႉတီႈႁဵတ်းၼႂ်းၸိူင်းၼႃႇ မၼ်းၶိုဝ်းမိူၼ်တႄႉလႃႇ ၵေႃႈၵိၼ်တႄႉၵေႃႈ။ ဢေႃႈ ၵေႃႈလႆႈၶႃႈ သိုဝ်ႉၶဝ်ႈသွႆးၵမ်းၼႃႇ။ ဢိူဝ်ႈ သိုဝ်ႉမႃး မိူၼ်ၸိူင်ႉဝႃႈ ၵဝ်တွင်ႉမႆႈၶဝ်ႈၼႃႇ ၼႆၼၼ်ႉၼႃႇ ၼႂ်းၸိူင်းၼႃႇ ၼႂ်းၸိူင်း။ ၶႃႈ ဢဝ်ၶဝ်ႈသွႆးၸေႃႇၵွၼ်ႇၶႃႈ။ ပီႈၼုမ်ႇ ၶႃႈလႆႈမႃးယဝ်ႉဢႃႈ။ ဢိူဝ်ႈ ၼႂ်းၸိူင်းၶႃႈ မႃးဢဝ်ၽိူၼ်မႃးတမ်းႁေ ၵေႃႈဢဝ်ၶႅၼ်းပၼ်ၵဝ်ႁေၼၼ်ႉၼႃႇ သႂ်ႇဝၢၼ်ႇမႃးႁေၼႆၼၼ်ႉၼႃႇ။ ဢေႃႈ။ ၵဝ်ယူႇၶႅၵ်ႇတီႈၵႆလူင်းမႃးၼႃႇ မၼ်းၵေႃႈ ၵႂႃႇၼႅတ်ႈတိုဝ်းမၢၵ်ႇႁူဝ် လူဝ်ႇၵူဝ်ႇၵဝ် သင်ႁူႉပဵၼ်မႃးၼၼ်ႉ တိုဝ်းၵေႃႈလႆႈၼႃႇ ဢႃႈလႃႈ မၢၵ်ႇႁူဝ်ၶႆႇဢႃႈ။ ဢႃႈ ထူင်မၼ်းၼႆႉ ၶႆႈဢဝ်တႄႉၼႆမႃး။ ႁဵတ်းၼၼ်ၼႃႇ ၼႂ်းၸိူင်း ဢိူဝ်ႈ ၼႂ်းၸိူင်းၼၼ်ႉ ၽိူဝ်ႇမႃးႁႅၼ်းမၼ်းၵဝ်ၼႆ ဢဝ်ၼႆ ၵဝ်ၵေႃႈႁၢမ်ႈၵိၼ်ၼၼ်ႉၼႃႇ။ ဢိူဝ်ႈ သုတ်းတီႈၵဝ်ဝၢင်းဝႆႉၼႃႇ ၼႂ်းၸိူင်းၼၼ်ႉ ၵဝ်တွင်ႉမႆႈၼႃႇၼႆၼႃႇ။ ၼႆၼႃႇ ၼၼ်ႉၼႃႇၼႃႇ။ ၼႆႉ မႄႈၶူးၶဝ်ၼႆႉၵေႃႈ ၵမ်ႈပႃႈၶူပ်းယူႇၼႆမႃး။ ၼႂ်းၸိူင်းႁမ်ႉၵမ်ၵိၼ်ပႅတ်ႈၶဝ်ႈသွႆးၵမ်းၼႆႉၼႃႇ။ ဢိူဝ်ႈ ဝၢၼ်ႇဢဝ်မႃးၼႆၼၼ်ႉၼႃႇ။ ၵမ်းၼၼ်ႉၵေႃႈ ၵမ်သူတ်ႉတူၺ်း ၼမ်ႉသူတ်ႉၼၼ်ႉၼႃႇ ၼႂ်းၸိူင်းဢႃႈ။ ၶႃႈတေဢမ်ႇလႆႈၵိၼ်ၼေႃႈ။ ဢလူဝ်ႇ လိူတ်ႈထူၼ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ တိုၵ်ႉႁဵတ်းၼႄမႂ်း မၼ်းဢမ်ႇလႆႈၵိၼ်ႁႅင်းလႃႈ။ ဢဝ်တိုၵ်ႉႁဵတ်းၼႄမႂ်းၼၼ်ႉၼႃႇ ၼႂ်းၸိူင်းၼၼ်ႉ တေႁဵတ်းၼႆၼႆၼၼ်ႉၼႃႇ။ ဢဝ်မႃးၵေႃႈ ဢဝ်မၢၵ်ႇပိတ်ႉပိတ်ႉမႃးပၼ်ၵေႃႈ ဝႆႉၽူၺ်ၼႆလႄႈ ၶႄႉလႄႈ ၶႅမ်ႉၶူၼ်ႈၼႆၼၼ်ႉၼႃႇ ၼၼ်ႉၼႃႇ။ ၵမ်းၼႃႇ ဢဝ်ၵေႃႈ ဢဝ်မႃးပၢၼ်ႇတဝ်ႈၼမ်ႉပႃႁႄႈၼႆၼၼ်ႉၼႃႇ မီးတႄႉဝႃႈ ၼႂ်းၸိူင်းဢႃႈ။ မၢၵ်ႇပိတ်ႉလိပ်း မၢၵ်ႇပိတ်ႉၽွင် မီးဢၼ်ၶႃႈၼႆႉၼႃႇ။ ဢူဝ်ႈ လူင်းၵူၼ်းလီ မႄႈလၢၼ်ၶၢႆယၢဝ်းလီ ၼၼ်ႉလႄႈၵေႃႈ ပေႃးႁဵတ်းၼႆလႄႈ ပေႃးႁဵတ်းၼႆဢဝ်ၼႆၵေႃႈ ၼႂ်းၸိူင်းဢႃႈ ၵဝ်ၵေႃႈလၢၼ်ၶၢႆယၢဝ်းၼႆၵေႃႈ ပေႃးႁဵတ်းၼႆႁႂ်ႈၵိၼ်ၼႆၵေႃႈ ၵမ်းၼၼ်ႉၵေႃႈ လႆႈၵိၼ်လႆႈၼမ်ၼၼ်ႉၼႃႇ မၼ်းၸင်ႇဝႃႈ မၢၵ်ႇၽိတ်ႉလိပ်းဢေႃႈ မၢၵ်ႇၽိတ်ႉလိပ်းဢႃႈ မီးဢႃႈ လိပ်းဢႃႈ။ ယၢမ်ႈပဵၼ်မၢၵ်ႇၽိတ်ႉလိပ်းမႃးၼႃႇ ၼၼ်ႉပဵၼ် ၼႆႉဢႃႈ။ ဢေႃႈ ဢဝ်မႃးဝႃႈလႄႈ ၵူၼ်းလႆႈဝူၼ်ႉမႃး။ သင်လဵင်ႉၶႆႇၵႆႇၼႆႉ ႁူၺ်ၼႆႉ တၢင်းၶႅၼ်ႇၼၼ်ႉၼႃႇ။ ဢိူဝ်ႈ ၵိၼ်။ မၼ်းတေမီးၶႆႇၵႆႇၼႆ တီႈၼႆႈၵႃႈ။ ပဵၼ်ႁဵတ်းၼႆၼႃႇ။ ၵိၼ်ဢဝ်ဢႃႈ။ ၼႆႉ ၵေႃႈမႃးဢဝ်ၵိၼ်ယဝ်ႉၼႆၵေႃႈ ၵိၼ်ၼႂ်းၸိူင်းၼၼ်ႉ မၼ်းၵေႃႈတၵ်းၼမ်ႉမႃးလဵင်ႉၵဝ်ႁဵတ်းၼၼ်ၵေႃႈ ၵဝ်မႃးႁဵတ်းတႄႉလႄႈ ထၢမ်ၶေႃႈၵဝ်ၼႆႉၵေႃႈမႃး။ ၼမ်ႉပီႈၼူႁၢင်ႈမူတ်းၼႆႉ ၼႆၼၼ်ႉ။ မၼ်းၼႆႉၸႂ်ႈၼႆႉ။ ၵမ်းၼႆႉၵေႃႈ ဢိမ်ႇလီဢိမ်ႇငၢမ်းဢဝ်ၼၼ်ႉၼႃႇၼႃႇ။ ႁဵတ်းၼၼ်ၼႃႇ။ ဢူၺ်း ၵမ်းၼႆႉၵေႃႈမႃး တီႈၼႂ်းၸိူင်းဢႃႈ ဢတႃႇလီၶႂ်ႈၵိၼ် ၼမ်ႉမၢၵ်ႇၽႃႈၵတ်းၵတ်းၼႆႉၵေႃႈၼႃႇ ၵိၼ်ၶဝ်ႈၵေႃႈ ၵေႃႈမႃးၼႆၼၼ်ႉၼႃႇၼႃႇ။ ၼမ်ႉၽဵဝ်ၶႃႈ။ ႁႃး မိူၼ်ၸိူင်ႉဝႃႈ တႃႇမႃးသိုဝ်ႉၼမ်ႉမၢၵ်ႇၽႃႈမႃးလဵင်ႉၵေႃႈ ၵမ်းၼႃႈ ၵေႃႈဝႃႈၼႆၼၼ်ႉၼႃႇ။ ၵူၼ်းၼိုင်ႈၶႃႈ မႃးၵမ်းၼႃႈ ဝႃႈၼၼ်ၼႃႇ ပီႈၼွင်ႉၼႃႇ။ ႁဵတ်းၼၼ်ၼႃႇ မိူၼ်ၼၼ်ၼႃႇ မႅၼ်ႈၸိူင်ႉ ဢလူဝ်း ၵိၼ်ၶဝ်ႈလႆႈႁိုဝ် ၵိၼ်ၶဝ်ႈၼၼ်ႉ မီးသင်ထႅင်ႈဝႃႈ။ ဢဝ်ၵွၵ်းလႄႈၶႃႈ။ ၼင်ႈဢဝ်ၶႃႈ ၽႅဝ်ၵၼ်။ ၼင်ႈမိူၼ်ၶဝ်ႈၼင်ႈၼႆႉဢႃႈ။ ၼႆႉႁႃမႄႈမၢၵ်ႇၶိူဝ်ယူႇ။ ပီႈၼုမ်ႇ ဢေး ပီႈၼုမ်ႇ ႁႂ်ႈၽႂ်မႃးယဝ်ႉ။ မႂ်းပႆၵႂႃႇႁိုင်ဢႃႈ။ ၵႂႃႇႁိုင်ဢီႈသင် ပီႈၼုမ်ႇၶႂ်ႈၼွၼ်းလူးၵူၺ်းယူႇ။ ၵေႃႈလႆႈတိုၼ်ႇၼႃႇမႃး။ ၶႃႈၽဵဝ်ႇၼႆႉၵမ်း ပေႃး တၢင်းၼႂ်းယွၼ်ႇ ပေႃးတၢင်းၼွၼ်းယႂ်ႇမႃးၼၼ်ႉၼႃႇ။ ၼမ်ႉမၢၵ်ႇၽႃႈၼႃႇ ၼမ်ႉပဵၼ်ၼမ်ႉၶႅင်ဢႃႈလႃႈ။ ၶႃႈဢမ်ႇႁူႉၶႃႈ သင်ပဵၼ်ၼၼ်ၼႃႇ ပဵၼ်ႁဵတ်းပၼ်ဝႆႉ။ ၸႂ်ႈ သိုဝ်ႉၼမ်ႉမၢၵ်ႇၽႃႈ သိုဝ်ႉၼမ်ႉၶႅင်မႃးလဵင်ႉဢဝ်လႃႈ။ ၼမ်ႉၶႅင်ၼႆႉ ပိူၼ်ႈတေႁႂ်ႈၵိၼ်ၼႃႇ။ လွတ်ႇမၼ်းလဵၵ်ႉၼႃႇ မၼ်းၶိုတ်းၸႂ်။ ၸွင်ႇမႂ်းၶႂ်ႈၵိၼ်ၼမ်ႉမၢၵ်ႇၽႃႈ။ ၶႂ်ႈၵိၼ် ၵိၼ်တႃႇပီႈၼုမ်ႇၼႃႇ။ ၼႃႇ ပေႃးမႂ်းၶႂ်ႈၵိၼ် ၶႂ်ႈ ၼႂ်းမၢၵ်ႇၽႃႈ ၵူၼ်းၼမ်ႉၼႆႉ ၵိၼ်မၢၵ်ႇၽႃႈၵၼ် ၵိၼ်ၼမ်ႉၼႆႉၵေႃႈ ပဵၼ်ၼမ်ႉမၢၵ်ႇၽႃႈ။ ၵႂႃႇၵိၼ်ၼမ်ႉဢႆႈၵေႃႈမႃး မႂ်းၶႂ်ႈၵိၼ်ၼမ်ႉမၢၵ်ႇၽႃႈၼႆႉ။ ၼၼ်ႉၵေႃႈႁွင်ႉဝႃႈ ၼမ်ႉမၢၵ်ႇၽႃႈ။ မၢၵ်ႇၽႃႈၼႆႉ မၼ်းၼႆႉ ၶႂ်ႈၼဝ်ႈယူႇ ၶူမ်မႃးလႃႈမႃး။ ၼမ်ႉၶႅင်ၼႆႉ ၼႄႇ ပႅတ်ႈဢဝ်သေလၢႆပိူၼ်ႈ။ ဢဝ် လၢၵ်ႇ မၼ်းလၢၵ်ႇ ဢၢႆၶူပ်းမႃး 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 ၶိုၼ်းလၢႆပိူၼ်ႈ ၼၢဝ် ၼၢဝ်မႃး ၸုင်မိုဝ်း ၸုင်မိုဝ်း။ ဢၼ်လူဝ်ႇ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 ဝႆႉ ၵဝ်ဝႃႈ သေလၢႆၼမ်ႉၶႅင် ၵဝ်ဝႃႈၼႆမေႃႈ။ ႁဵတ်းၼႆႁႄႉ သဵင်ဢိူဝ်ႇၵေႃႈ ဢိူတ်ႉၼႆၼၼ်ႉၼႃႇ ၵေႃႈမၼ်း ၵမ်းၼၼ်ႉ ၼႂ်းၸိူင်းႁမ်ႉ ၶဝ်မႃး ၶဝ်ႈၵေႃႈၵိၼ်ဢိမ်ႇဢႃႉ ၼမ်ႉမၢၵ်ႇၽႃႈၵေႃႈ လႆႈၵိၼ်ဢႃႉ။ ပေႃးၵိၼ်ၶဝ်ႈမႃး တၢင်းၼႂ်းယွတ်ႇ တၢင်းၼွၼ်းယႂ်ႇၼႆၵေႃႈ သမ်ႉလႆႈသွပ်ႇဢဝ်လပ်း ႁဵတ်းၼႆ။ ၵမ်းၼၼ်ႉၵေႃႈမႃး ဝူင်ႈဝၢင်းၼႆႉ ပဵၼ်ႁိုဝ်ပဵၼ်ႁႃ ၵိၼ်ၵေႃႈဢမ်ႇပေႃးဝၢၼ် ၼွၼ်းၵေႃႈဢမ်ႇပေႃးလပ်း ပေႃးႁႃလပ်း ႁႃလပ်း ၸင်ႇၸၢင်ႈသွပ်ႇၵႂႃႇ ႁဵတ်းၼႆတိၵ်းတိၵ်း။ ၵွပ်ႈၼႆလႄႈ ၵဝ်ၵေႃႈဝႃႈ ပလႃးၵေႃႈ ဢႃႇႁႃႇရၼႂ်းတူဝ်ၵဝ်ၼႆႉ မၼ်းပႆႇတဵမ်ထူၼ်ႈၼႃႇ။ ၵူႈဝၼ်းၼႆႉၵေႃႈ ဢမ်ႇလႆႈၵိၼ်ပၼ်မၢၵ်ႇမႆႉႁႃႉ ၵႂႃႇမၼ်းၼႆၼၼ်ႉၼႃႇ။ ဢေႃႈ ႁူႉႁႃႉ။ ဢေႃႈ ပေႃးၵဝ်ဝႃႈၼၼ်ၼႃႇၼႆၵေႃႈ ၵမ်းၼႆႉ မၼ်းတေဝႃႈ တေၵိၼ်မၢၵ်ႇဢီႈသင်လႃႇ ၼႆၼၼ်ႉၼႃႇ ဝႃႈတူၺ်းလူး။ တေၵိၼ်မၢၵ်ႇဢီႈသင်ဢႃႈ။ မၢၵ်ႇမူင်ႈသုၵ်း ၼႆၼၼ်ႉၼႃႇ ၵဝ်ၵေႃႈမၼ်းၼႆၼၼ်ႉၼႃႇၼႃႇ။ ၵမ်းၼၼ်ႉ မႃးၵေႃႈ ၵႂႃႇသိုဝ်ႉမၢၵ်ႇမူင်ႈသုၵ်းမႃး ႁဵတ်းၼႆၼၼ်ႉၼႃႇ။ ဢေႃႈ ယႃႇသိုဝ်ႉၵႆၼႃႇ။ ဢေႃႈ ဢေႃႈ။ ပေႃးမႆႈၼၢၼ်းမႃးၼႆ ပႆသေလႄႈၵေႃႈ ၼွၼ်းၵေႃႈၶႂ်ႈလပ်းၼႆ ၵမ်းၵေႃႈသွပ်ႇပႅတ်ႈယဝ်ႉ။ ၼေႃႈ ၵေႃႈယူႇၽိၼ်ႇတွၵ်ႇၵၢင်ဝၼ်းၼႃႇ မၼ်းၵေႃႈ။ ၶၼ်ၼႆႉ ႁၼ်ၸၢင်ႈဢႃႈ။ ၼႃႈမိူဝ်းၵေႃႈ ၵေႃႈယူႇၵူၺ်း မိူၼ်ၽဵတ်ႇဢႃႈ တီႈဝႃႈ။ ၵေႃႈမၼ်းၼၢၼ်းလႆႈၽူဝ်တႄႉ တေဢိုပ်းဢႃႈ မႃး သိုဝ်ႉမႃးဝႃႈ။ သိုဝ်ႉမႃးၶႃႈ။ ၵေႃႈ ၵေႃႈလႆႈပဵၼ်သွပ်ႇဢႃႈမႃး။ ၵမ်းၼႆႉ ၽိူဝ်ႇဝႃႈ မႃးသိုဝ်ႉမႃးၼႆ ၵဝ်ၵေႃႈသမ်ႉမႃး တီႈၼႆႈၼၼ်ႉၼႃႇ ၶႂ်ႈၵိၼ်ႁူႉၵေႃႈ ၼႆၼၼ်ႉၼႃႇၼႃႇ။ မႃး ဝၼ်းၼၼ်ႉ ၶႃႈပွၵ်ႈမႃးလဵင်ႉၼႃႈ ၼႆၼၼ်ႉၼႃႇ ဝႃႈတူၺ်းလူး။ ဝၼ်းၼၼ်ႉ ၶႃႈၵႂႃႇပွၵ်ႈမႃးလဵင်ႉၼႃႈ။ ၵဝ်ၵေႃႈဝႃႈၼႆၼၼ်ႉၼႃႇ မၼ်းၵေႃႈၵႂႃႇပွၵ်ႈမႃးၼႆ။ ပီႈၼုမ်ႇ။ လႆႈယဝ်ႉၶႃႈ။ ယဝ်ႉဝႃႈ။ ၼႆႉလႄႈၶႃႈ ၵိၼ်ၸွမ်းလႄႈယဝ်ႉ။ ဢၢႆႈသင်မႃးၵိၼ်ၶဝ်ႈ ၶႂ်ႈတူတ်းဢႃႈၼႃႇ။ ၵၼ်ႇတေႃးၶႃႈၼႆႉ။ ဢေႃႈ ၵဝ်လိုမ်းလၢတ်ႈမႃး ၼႂ်းၸိူင်းၼၼ်ႉ ၵဝ်ၼွၼ်းၼႆႉ ၵိၼ်ႁဵတ်းၼႆဢေႃႈ။ ဢမ်ႇပေႃးလူင်းလီၼေႃႈ ၼွၼ်းၵိၼ်ၼႆႉၼေႃႈ။ ၵဝ်လုၵ်ႈၵမ်ႈတူတ်းလင်ထႅင်ႈယဝ်ႉၼႃႇ။ ၵမ်းၼႆႉ ၵဝ်ၵေႃႈဝႃႈ သင်လႆႈၵိၼ်လီ ႁဵတ်းၼႆ ၵူႈဝၼ်း ၵူႈဝၼ်းတႄႉ ၵဝ်ၵေႃႈတေၵိၼ်လီ ၼွၼ်းလပ်းယူႇၼႃႇ ၼႆၼၼ်ႉၼႃႇ။ ဢဝ်ၵွၼ်ႇမႃးၼႆႉၶွင် 1 ဝၼ်းၵူၺ်း သဵင်ႈမွၵ်ႈ 4 တႃႇ၊ 1 တႃႇ သဵင်ႈမွၵ်ႈ 3 ဝၢၼ်ႇ ႁဵတ်းၼႆၵူၺ်းၼႃႇ။ ပေႃးဝႃႈ ၶႅပ်းဝၢၼ်ႇၶဝ်ႈၵေႃႈ ၵေႃႈႁူဝ်ထိုင်မွၼ်ၼေႃႈ ၼႆၵေႃႈ ၼွၼ်းလပ်းဢေႃႈ။ ၵမ်းဝၢၼ်ႇၼႆႉၵေႃႈ သွပ်ႇလပ်းၵႂႃႇ။ ပေႃးၼွၼ်း 6 မူင်းၼႆႉ ၵဝ်ဢၢၼ်းလုၵ်ႉ 6 မူင်းၵၢင်ၼႂ်ၼႆႉ ၽိူဝ်ႇၵဝ်လုၵ်ႉမႃးတူၺ်း ဢွမ်မွင်းႁွင်ႈ ၵဝ်ဝႃႈ တူဝ်ႁူၵ်းပိၼ်ႈၽူၼ်ဝႃႈ။ မၼ်းႁိုဝ်ပိၼ်ႈၽူၼ်သင် မၼ်းၵေႃႈ ဢၵျွင်းမၼ်းပဵၼ်တူဝ်ၵဝ်ႇ။ ၵဝ်ဝႃႈ ၽႂ်မႃးၽႅၼ်ဢွမ်မွင်းပိၼ်ႈ ၵေႃႈ ၽႂ်မႃးၽႅၼ်ဢွမ်မွင်းပိၼ်ႈၽၢႆဢႃႈၼႃႇ ၼႃႇ။ ႁႅမ်တူဝ်ႁူၵ်း တူဝ်ႁူၵ်းၼႆႉ ၶိတ်းၵူၼ်းလူင်းဢဝ်လႃႇ ဢဝ်ၼႃႇၵႃႈ။ ၵေႃႈတူၺ်းလီလီ မၼ်းႁိုဝ်ၸႂ်ႈ ဢၵျွင်းလႆႈ 9 မူင်းဢဝ်ၼႃႇ။ 9 မူင်းမႃးၼႆႉ သိုဝ်ႉၵႃႈလႂ်။ သိုဝ်ႉတၢင်းၼႃႈၵၢတ်ႇၼၼ်ႉၼႃႇ ပီႈၼုမ်ႇ။ တၢင်းၼႃႈၵၢတ်ႇ ပဵၼ်လုၵ်ႈလဵဝ်ၵၼ်မူတ်းၼၼ်ႉၼႃႇ။ ဢေႃႈ ယင်းလူး။ မၢင်ၵမ်းဢမ်ႇၸဵမ် မၢင်ၵမ်းဢမ်ႇသူမ်ႈ မၼ်းၼႃႇၵႃႈ။ မၢင်တီႈပိူဝ်ႉ မၢင်တီႈမၼ်းပိူဝ်ႉၼႆၼၼ်ႉၼႃႇ။ ၵဝ်ထၢင်ႇတႄႉ မႄႈပဵၼ်မၢၵ်ႇမူင်ႈထိူၼ်ႇ ပေႃႈပဵၼ်မၢၵ်ႇမူင်ႈႁိူၼ်းၼၼ်ႉၼႃႇ။ မႄႈၼၼ်ႉၵေႃႈမီးၼၼ်ႉ။ ၽၢၵ်ႇၸဵမ် ၽၢၵ်ႇသူမ်ႈၼႃႇ မၼ်းပဵၼ်လုၵ်ႈၶိုင်ႈဝၢင်းၼၼ်ႉၼႃႇ မၢၵ်ႇမူင်ႈၼၼ်ႉၼႃႇ။ ၵွၼ်ႇၺႃးတဵၼ်ႇ သမ်ႉၸဵမ်ၼႆႉ။ ၵေႃႈၺႃးပၢၵ်ႇမီး ဢမ်ႇသူႈမႅၼ်ႈၼႆႉၼႃႇ။ ၼႆႉၵေႃႈႁဝ်းလႄႈ ဢၼ်ၼႆႉတႄႉ မၼ်းတူၺ်းၼႆႉၼၼ်ႉၼႃႇ။ ၵေႃႈ ၵဝ်ၵေႃႈဢမ်ႇၶဵင်ႇလႄႈ ၶိုၼ်းၵႅၼ်ႇသၢမ်ပွတ်း မႃးၵွႆၸႂ်ႁႂ်ႈလႃႈ ၵဝ်ၵေႃႈဝႃႈၼႆႁႃႉ။ ႁၵ်ႉဝႆႉလႅဝ်ၼႆ ၵမ်းၼႆႉတႄႉၼႄႇ။ ၸမ်လၢတ်ႈၸိုင် မႃးၵႆႉထႆႇၵိၼ်။ မႃးၵိၼ်လွႆးလွႆးၵေႃႈလႆႈ ၵမ်ႈႁိမ်မႃးဝႃႈ တွင်းလဝ်ႈၶဝ်ႈသူပ်းမႃး ဢွၵ်ႇမႃးၶိုၼ်း ဢဝ်ၵမ်ႈၶိုၼ်းၵဵပ်းဢႃႈ။ ၼႆႉ မႃးၵိၼ်မူတ်းယဝ်ႉ မၼ်းပႆႇႁႂ်ႈငိုၼ်းႁႂ်ႈၶမ်းၶၢႆယဝ်ႉၼႃႇ။ ၼႆႉၼေႃႈ။ ပၼ်မႅင်းမူၼ်းမႃးပုၼ်ႉဝၢၼ်ၼေႃႈ။ ၵမ်းၼႆႉ ၽိူဝ်ႇဝႃႈႁဵတ်းၼႆႁႄႉၵေႃႈ ၵဝ်ၵေႃႈဝႃႈ ၶႅမ်ႉၼႅပ်ႈဢဝ် ဢေႃႈ မိူဝ်ႈယိၼ်းလီယိၼ်းၸူမ်း ဢဝ်တွၼ်ႈတႃႇဝၼ်းမိူဝ်ႈၼႆႉ။ ၼင်ႇဢၼ်မႂ်းၶႂ်ႈလႆႈၶႂ်ႈၺႃး ၶႂ်ႈၸဵဝ်းၶႂ်ႈမီးၼၼ်ႉၵေႃႈ ႁႂ်ႈမႂ်းလႆႈၸဵဝ်း လႆႈၸဵဝ်းပဵၼ် ၸဝ်ႈမႄႈ ၸဝ်ႈၺႃး ၸဝ်ႈမီးႁႄႉၵမ်းလႃႈ ၼႆၼၼ်ႉၼႃႇ။ ၵေႃႈယွၼ်းသူးပၼ်မႂ်းၵေႃႈ ၸိူင်းႁူဝ်ၼၼ်ႉၵေႃႈ ယဝ်ႉၵႂႃႇၼၼ်ႉၼႃႇ။ မႄႈလူဝ်ႇယဝ်ႉလႃႇ ၵမ်းပႆႇလႆႈပေႃႉ။ ပေႃႉတဵမ်ၵႆလူးၼႃႇ။ ၵူၼ်းတူၺ်းမူၵ်းၶိုၼ်ႈၼေႃႈ။ ၶိုၼ်ႈ။ ၵူၼ်းတူၺ်းမူၵ်းၶိုၼ်ႈၼေႃႈၼႃႇ။ တူၺ်းၸမ်ၸမ်လႃႈ တူၺ်းၸမ်ၸမ်လႃႈ။ ႁၼ်ႁိုဝ်။ ၼၼ်ႉၶိုၼ်ႈထႅဝ်ၼၼ်ႉ။ ၼၼ်ႉ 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 တေတူၺ်းထႅင်ႈဢႃႈ တေတူၺ်းထႅင်ႈဢႃႈ။ ၼၼ်ႉ တူၺ်းလႄႈ။ ဢလူဝ်း ၵူၼ်းမႃးတူၺ်း ပဵၼ်ၵူၼ်းႁၢင်ႈလီလၢႆလၢႆ၊ တူၺ်း ပဵၼ်ၵူၼ်းလဝ်ႈလၢႆလၢႆ၊ ၵူၼ်းႁၢင်ႈၸႃႉၵေႃႈ ဢမ်ႇမီးၵေႃႉ။ ၶွင်ၼၼ်ႉ ၸၢႆးၸိူင်းၼၢင်းၸိူင်းၵေႃႈ ႁၢင်ႈလီလႄႈ။ ပိူၼ်ႈႁၼ်ၵဝ်ၼၼ်ႉၼႃႇ ၵူၼ်း တူၺ်းလူး ၵူၼ်းႁၢင်ႈလီၵေႃႈ ပေႃးမႃးတူၺ်းၵဝ်ၼႆ သမ်ႉပေႃးႁၢင်ႈလီလူင်ၵႂႃႇဢေႈ။ ပေႃးၼႃႇၵေႃႈ ၵဝ်တိုၼ်းႁၢင်ႈလီလႄႈ ၶဝ်ၸပ်းတင်းႁၢင်ႈလီၵဝ်ဢၼ်ၼၼ်ႉၼႃႇ။ ပေႃးၶဝ်မႃးတူၺ်းၵဝ်ဢၼ်ၼႆႉၵေႃႈ ဢဝ်ႁၢင်ႈလီလူင်ၵႂႃႇ ၵေႃႉလႂ်ၵေႃႉၼၼ်ႉၼႆႉ။ ၵေႃႈၼႃႇ ယႃႇယွၼ်း ယႃႇယွၼ်းတူဝ်ၼၼ်ႉ လွၼ်ႉဢဝ်ၶူၼ်လၢႆးၵၼ်ၼႆၵေႃႈလႅဝ်းဝႃႈ။ သုတ်းယဝ်ႉၼႃႇ ၸိူင်ႉႁိုဝ်ၼႆ ၵဝ်ၵေႃႈၶိုၼ်းၼွၼ်းႁဵတ်းၼႆယဝ်ႉ ၵမ်းၼၼ်ႉၵေႃႈ တေသွတ်ႇၵႂႃႇ။ တီႈၼၼ်ႈၵေႃႈလႆႈၼေႃႈ၊ ၵေႃႉၼၼ်ႉၵေႃႈ တဵၵ်းသပ်ႉသၶရၢႆႉ ၶွင်ၶႃႈ မႃးဝႆႉပၼ်ၸိူင်ႉၼႆယဝ်ႉၶႃႈလႄႈ။ ၶွင်ၵေႃႈမီးႁိုဝ်ဝႃႈ။ ၶွင်ယူႇထုပ်ႉတႆး။ ဢေႃႈ။ ယႃႇလိုမ်းၶႃႈၼႃႈ၊ တဵၵ်းၶွင်ယူႇထုပ်ႉၶႃႈ မႃးဝႆႉပၼ်ၼႃႈ။